မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်မၢတ်ႉၶျ် ပီၶရိတ်ႉ 2026၊ ပီတႆး 2120 ၼီႈ၊ လိူၼ် 4 လွင်ႈ 14 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ၶႄႇၵူဝ်းၵၢင်ႉ ၵုမ်းလႆႈဝဵင်းၵူတ်ႉၶၢႆ ၸတ်းငႃးသိုၵ်း သိုပ်ႇမုင်ႈၼႃႈၼမ်ႉၶမ်း။ ၸဝ်ႈၼႃးထုင်ႉပူင်း ယၢပ်ႇၽိုတ်ႇတိုၼ်းလၢင်း တႃႇၽုၵ်ႇသွမ်ႈ လႆႈပွႆႇတူင်ႈၼႃး ၼပ်ႉႁူဝ်ႁဵင်ႁၢမ်းလၢႆ။ ပၢင်ၵုမ်သၽႃးၵူၼ်းမိူင်း တႄႇၸတ်းမိူဝ်ႈၼႆႉ ႁူဝ်ပဝ်ႈပႃႇတီႇသၢင်ႇသီႈ ထုၵ်ႇလိူၵ်ႈပဵၼ်ႁူဝ်ပဝ်ႈသၽႃး။ ဢမေႇရိၵၢၼ်ႇ ဢိတ်ႇသရေး တင်းဢီႇရၢၼ်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ႁၢဝ်ႈႁႅင်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉ လွင်ႈ ၵူၼ်းၼုမ်ႇႁဵၼ်းဢမ်ႇထိုင်တီႈ ၶၢတ်ႇတၢင်းႁူႉၵႅမ်တူဝ် ၸၢင်ႈႁၢမ်းၽူႈဢွၼ်ႁူဝ်မိူဝ်းၼႃႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ သိုၵ်းၶႄႇၵူဝ်းၵၢင်ႉ MNDAA ဢၼ်ပဵၼ်ၸုမ်းသိုၵ်းဢူၺ်းလီ ပွတ်းႁွင်ႇၵၼ်တင်းသိုၵ်းတဢၢင်း TNLA ၼၼ်ႉ ၸတ်းၽႅၼ်ၵၢၼ်သိုၵ်း လေႃႇတိုၵ်းသိုၵ်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၸႂ်ႉၶိူင်ႈတရူၼ်း လႄႈ ႁႅင်းသိုၵ်းတင်းၼမ်သေ ယိုဝ်းတိုၵ်းတပ်ႉပၢင်သဝ်းသိုၵ်းတဢၢင်း။ ၼႂ်းဝၼ်းထီႉ 15 လိူၼ်ထူၼ်ႈ 1 မိူဝ်ႈဝႃးၼႆႉ ယိုတ်းၵုမ်းလႆႈဝဵင်းၵူတ်ႉၶၢႆတင်းဝဵင်းယဝ်ႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 16 ဝၼ်းၸၼ် ယၢမ်းၵၢင်ၼႂ် သိုၵ်းၶႄႇၵူဝ်းၵၢင်ႉ ၸႂ်ႉၶိူင်ႈတရူၼ်း ပွႆႇမၢၵ်ႇသႂ်ႇတပ်ႉပၢင်သဝ်းသိုၵ်းတဢၢင်းထႅင်ႈ တီႈဝၢၼ်ႈ 12 လၵ်း လႅၼ်ၶႅၼ်ႇ ၼမ်ႉၽၵ်းၵႃႇ တင်းၸႄႈဝဵင်းၼမ်ႉၶမ်း။ သိုၵ်းၶႄႇၵူဝ်းၵၢင်ႉ တင်းသိုၵ်းတဢၢင်းၼႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃး ၼႂ်းၸႄႈဝဵင်းၵူတ်ႉၶၢႆ ၸဵမ်မိူဝ်ႈၵၢင်လိူၼ်ထူၼ်ႈ 2 ႁိုင်မႃးၶၢဝ်းတၢင်း 1 လိူၼ်။ ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ၼႆႉ ၶႄႇၵူဝ်းၵၢင်ႉ တင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၽၢႆႇၼိုင်ႈသမ်ႉ မိူဝ်ႈၼႆႉ ၵၢင်ၼႂ် မွၵ်ႈ 10 မူင်းၼႆႉ သိုၵ်းၶႄႇၵူဝ်းၵၢင်ႉ တင်းသိုၵ်းမၢၼ်ႈယိုတ်းမိူင်း ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ တီႈႁူင်းႁႅမ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈ။ ဢိင်ၼိူဝ်လွင်ႈၼႆႉ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈတႄႉ ထႅတ်ႈသၢင်ႇလၢတ်ႈဝႆႉဝႃႈ ၼႂ်းပႃႇလုင်ႈပွင်ၸိုင်ႈမႂ်ႇ ၼင်ႇႁိုဝ်သဵၼ်ႈတၢင်းလူင်ဝဵင်းလိူဝ်ႇ လႃႈသဵဝ်ႈ မူႇၸေႊ တေပိုတ်ႇၶိုၼ်းၼၼ်ႉ မိူင်းၶႄႇဢဝ်သိုၵ်းၵူဝ်းၵၢင်ႉ ႁဵတ်းၶိူင်ႈမိုဝ်းၽဵဝ်ႈလၢင်ႉ ၸုမ်းမီးၵွင်ႈၵၢင်ႇၸၢဝ်းၶိူဝ်းၵူၺ်း ဝႃႈၼႆ။ တေႃႇထိုင်ယၢမ်းလဵဝ် သိုၵ်းၶႄႇၵူဝ်းၵၢင်ႉ တင်းသိုၵ်းတဢၢင်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ၼႂ်းၵႄႈဝဵင်းၵူတ်ႉၶၢႆ တင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ ပီၼႆႉ ၸဝ်ႈၼႃးထုင်ႉပူင်း ၼႂ်းၸိုင်ႈတႆးပွတ်းၸၢၼ်း ယၢပ်ႇၽိုတ်ႇတိုၼ်းလၢင်း တႃႇၽုၵ်ႇသွမ်ႈလႄႈ လႆႈပွႆႇၼႃး 3000 ဢေႇၶိူဝ်းပၢႆ ႁၢမ်းလၢႆ ဝႃႈၼႆ။ ၵူႈပီပီၼႆႉ ပေႃးထိုင်ၶၢဝ်းလိူၼ်မၢတ်ႉၶျ် ပဵၼ်ၽွင်းၸဝ်ႈၼႃးထုင်ႉပူင်း တႄႇၽုၵ်ႇၶဝ်ႈၼွင်။ ပီၼႆႉ ယွၼ်ႉဢမ်ႇမီးတိုၼ်းလၢင်း ဢမ်ႇမီးၵူၼ်းႁဵတ်းၵၢၼ်လႄႈ ၸဝ်ႈၼႃးၵမ်ႈၼမ် လႆႈပွႆႇတူင်ႈၼႃးၸဝ်ႈၵဝ်ႇႁၢမ်းလၢႆ။ ပေႃးမႃးႁုပ်ႈတူၺ်း ၼႃးဢၼ်လႆႈပွႆႇႁၢမ်းၼႆႉ တေမီးမွၵ်ႈ 3000 ဢေႇၶိူဝ်းပၢႆၼႆ ၸဝ်ႈၼႃးၼႂ်းထုင်ႉပူင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢၼ်လႆႈပွႆႇတူင်ႈၼႃးႁၢမ်းပႅတ်ႈလၢႆလၢႆၼႆႉ ပဵၼ်ယွၼ်ႉၸဝ်ႈၼႃးသုမ်းတိုၼ်းလၢင်း ဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်း တင်ႈတႄႇၼမ်ႉထူမ်ႈၼမ်ႉၼွင်းႁၢဝ်ႈႁႅင်း ပီ 2024 မႃး။ ယွၼ်ႉၼမ်ႉၼွင်းထူမ်ႈၵႂႃႇ 2 ပီယဝ်ႉလႄႈ ႁွင်ႈၼမ်ႉမိူင်းၼမ်ႉပဵၼ်ယူႇယၵ်ႉ ၶၢင်ႉၶမ်တဵမ်ဝႆႉ ထိုင်တီႈၽဵဝ်ႈမူၺ်ႉဢမ်ႇၶိုတ်းတၼ်း။ လိူဝ်ၼၼ်ႉ ၵူၼ်းထုင်ႉပူင်းလႆႈသႂ်ႇငိုၼ်းတႃႇၵမ်ႉၸွႆႈၵူၼ်းၵႂႃႇႁၢပ်ႇၵၢၼ်သိုၵ်း 1 လိူၼ်လႂ် 10000 ထိုင် 30000 ပျႃးၵူႈလိူၼ်။ တႃႇပျီႇတူႉၸိတ်ႉပဢူဝ်း PNO ၵေႃႈ လႆႈသႂ်ႇငိုၼ်းထႅင်ႈ 10000 လႆႈပၼ် 6 လိူၼ်လႂ်ၼိုင်ႈပွၵ်ႈ။ ပျီႇတူႉၸိတ်ႉလွၵ်ႇငိုတ်ႈလၢတ်ႈဝႃႈ သင်ဢမ်ႇပၼ် သင်ဢမ်ႇသႂ်ႇငိုၼ်း တေၺႃးသူင်ႇၽိုၵ်းၵၢၼ်သိုၵ်း ဝႃႈၼႆ။ ယွၼ်ႉၼၼ် ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ် တႃႇႁႃၵိၼ်လဵင်ႉတွင်ႉဝႆႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 3 သိုၵ်းမၢၼ်ႈယိုတ်းမိူင်း တႄႇၸတ်းပၢင်ၵုမ်သၽႃးၵူၼ်းမိူင်း တီႈႁွင်ႈလုမ်းသၽႃး တီႈဝဵင်းလူင်ၼေႇပျီႇတေႃႇ။ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈ ထုၵ်ႇလိူၵ်ႈပဵၼ်ႁူဝ်ပဝ်ႈသၽႃးၵူၼ်းမိူင်း။ ဢူးမၢင်မၢင်ဢူင်း ၽွင်းလူင်ၽၢႆႇပွင်ၶၢဝ်ႇတႆးသိုၵ်းမၢၼ်ႈသမ်ႉ ထုၵ်ႇလိူၵ်ႈပဵၼ်ၵႅမ်ႁူဝ်ပဝ်ႈသၽႃးၵူၼ်းမိူင်း ဝႃႈၼႆ။ ၸွမ်းၼင်ႇပိူင်ၶွတ်ႇၽွတ်ႈၼၼ်ႉ တီႈတႅၼ်းၽွင်းသၽႃးၵူၼ်းမိူင်းၼႆႉ မီးဝႆႉယူႇ 440 တီႈၼင်ႈ။ ၼႂ်းၼၼ်ႉ တပ်ႉသိုၵ်းလႆႈဝႆႉ 110 တီႈၼင်ႈ။ ပႃႇတီႇသၢင်ႇသီႈသမ်ႉ ပေႉပၢင်လိူၵ်ႈတင်ႈသေ လႆႈဝႆႉ 231 တီႈၼင်ႈ ပဵၼ်ဢၼ်ၼမ်သုတ်းၼႂ်းသၽႃး။ ပႃႇတီႇၸၢဝ်းၶိူဝ်းလႄႈ ပႃႇတီႇတၢင်ႇမူႇတၢင်ႇၸုမ်းသမ်ႉ လႆႈဝႆႉ 67 တီႈၼင်ႈ။ ယၢမ်းလဵဝ် ႁူမ်ႈသဵင်ႈ ၽူႈတၢင်တူဝ်ပႃႇတီႇၵူၼ်းမိူင်းၼႆႉ မီးဝႆႉ 373 ၵေႃႉ။ ၼႂ်းၼၼ်ႉ ၽူႈတၢင်တူဝ်ပႃႇတီႇသိူဝ်ၽိူၵ်ႇ မီးယူႇၸဵတ်းၵေႃႉ၊ ပႃႇတီႇပဢူဝ်း PNO ႁႃႈၵေႃႉ၊ ဢိၵ်ႇပႃးထႅင်ႈ ၽူႈတၢင်တူဝ်ပႃႇတီႇၸၢဝ်းၶိူဝ်း မိူၼ်ၼင်ႇ မွၼ်း၊ ၼႃႇၵႃႉ၊ ယၢင်းၽိူၵ်ႇ၊ ရၶႅင်ႇ၊ တႆးလႅင်၊ ထၼု လႄႈ ပႃႇတီႇသုၼ်ႇတူဝ်ထႅင်ႈ။ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ မိူဝ်ႈပၢင်လိူၵ်ႈတင်ႈ 2020 ၼၼ်ႉ ၶႅပ်းၵၢင်ၸႂ်ဢမ်ႇပူင်ႇသႂ်ၼႆသေ ယိုတ်းဢဝ်ဢႃႇၼႃႇၸိုင်ႈမိူင်းမႃး ႁိုင်ၶၢဝ်းတၢင်း 5 ပီ။ ၼႂ်းႁၢင်ပီ 2025 လႄႈ ႁူဝ်ပီ 2026 ၼႆႉ ၸတ်းႁဵတ်းပၢင်လိူၵ်ႈတင်ႈသၢမ်တွၼ်ႈ ဢဝ်ၽူႈတႅၼ်းၽွင်းမႂ်ႇ ဢၼ်ပေႉပၢင်လိူၵ်ႈတင်ႈသေ မိူဝ်ႈၼႆႉ သိုၵ်းမၢၼ်ႈတႄႇၸတ်းၶိုၼ်းပၢင်ၵုမ်သၽႃးၵူၼ်းမိူင်း ၵမ်းဢွၼ်တၢင်းသုတ်းသေ လိူၵ်ႈႁူဝ်ပဝ်ႈ ၵႅမ်ႁူဝ်ပဝ်ႈၼႆယဝ်ႉ။ ၵူၼ်းပၢႆႈၽေးသိုၵ်း ၸိုင်ႈတႆးပွတ်းႁွင်ႇ ဢၼ်မႃးသေႃႉယူႇဝႆႉတီႈ ၼႂ်းၸိုင်ႈတႆးပွတ်းၸၢၼ်း လၢႆလၢႆၸႄႈဝဵင်းၼၼ်ႉ ၵမ်ႈၽွင်ႈ ယွၼ်ႉဢမ်ႇမီးႁိူၼ်းယေးယူႇသဝ်းလႄႈ ပႆႇၸၢင်ႈပွၵ်ႈမိူဝ်းၶိုၼ်းႁိူၼ်းယေး ဝႃႈၼႆ။ ဝၢႆးလင် တပ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၼႂ်းၸိုင်ႈတႆးပွတ်းၸၢၼ်း တီႈၼႂ်းၸႄႈဝဵင်းၽၢႆၶုၼ်၊ မိူင်းပၢႆး၊ ပၢင်လွင်းလႄႈ ၼႂ်းၸိုင်ႈတႆးပွတ်းႁွင်ႇ တပ်ႉသိုၵ်းမၢၼ်ႈတင်း ၸုမ်းသိုၵ်းၸၢဝ်းၶိူဝ်း ဢမ်ႇၼၼ် ၸုမ်းသိုၵ်းၸၢဝ်းၶိူဝ်းၼင်ႇၵၼ် ယိုဝ်းၵၼ်မႃးၶၢဝ်းႁိုင်။ ႁိူၼ်းယေး ဝတ်ႉဝႃး ၽႃသိူဝ် ႁူင်းယႃ ႁူင်းႁဵၼ်း ၸိူဝ်းၼႆႉၵေႃႈ လူႉၵွႆယွၼ်ႉပၢင်တိုၵ်းတင်းၼမ်။ တေႃႇထိုင်ယၢမ်းလဵဝ် ၼႂ်းၸႄႈဝဵင်းပၢင်လႃး ၸိုင်ႈတႆးပွတ်းၸၢၼ်းၼႆႉ ၵူၼ်းပၢႆႈၽေးသိုၵ်း သေႃႉယူႇသဝ်းဝႆႉ ၼပ်ႉႁူဝ်ပၢၵ်ႇၵေႃႉ။ ၵမ်ႈၽွင်ႈပဵၼ်ၵူၼ်းပၢႆႈၽေးသိုၵ်းတၢင်းဝဵင်းၵျွၵ်ႉမႄး၊ ၵမ်ႈၽွင်ႈသမ်ႉပဵၼ်ၵူၼ်းပၢႆႈၽေးသိုၵ်းတၢင်းၽၢႆၶုၼ် မိူင်းပၢႆး။ ၵမ်ႈၽွင်ႈၶၢတ်ႈႁိူၼ်းယူႇသဝ်း၊ ၵမ်ႈၽွင်ႈႁဵတ်းၸုမ်ႉႁဵတ်းသွင်းယူႇသဝ်းဝႆႉ ၼႂ်းဝၢင်းႁိူၼ်းပီႈၼွင်ႉၸမ်ၸႂ်သေ ႁဵတ်းၵၢၼ်ၸွမ်းဝၢၼ်ႈ ႁႃၵိၼ်လဵင်ႉတွင်ႉဝႆႉ ဝႃႈၼႆ။ ယၢမ်းလဵဝ် ၼႂ်းၸႄႈဝဵင်းပၢင်လႃးၼႆႉ ၸုမ်းသိုၵ်းမၢၼ်ႈ ပျူႇသေႃးထီးၸိူဝ်းၼႆႉ ၵႆႉလွၵ်ႇငိုၵ်းၵူၼ်းၼုမ်ႇ သူင်ႇၽိုၵ်းၵၢၼ်သိုၵ်း တဵၵ်းၶၢၼ်းယွၼ်းငိုၼ်းယွၼ်းၶွၼ်ႇ ၵႃႈဢမ်ႇလႆႈဢမ်ႇၸူးလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢိၵ်ႇပႃး ၵူၼ်းပၢႆႈၽေးသိုၵ်း ယၢပ်ႇၽိုတ်ႇလၢႆလွင်ႈဝႆႉၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ႁႅင်းၵၢၼ်ၵူၼ်းၼုမ်ႇ မွၵ်ႈ 20 ၵေႃႉ ဢိၵ်ႇပႃး ႁႅင်းၵၢၼ်ၵူၼ်းမိူင်းမၢၼ်ႈ ယိပ်းမိတ်ႈယိပ်းလႅဝ်း ႁူမ်ႈတုမ်ၵၼ် ၼိူဝ်ၵၢင်တၢင်း Walking Street ဝဵင်းၽတ်ႉထယႃး မိူင်းထႆး။ ၸဝ်ႈၼႃႈတီႈထႆး လိုပ်ႈလမ်းတီႉၺွပ်းလႆႈ ၵဝ်ႈၵေႃႉ၊ ၼႂ်းၼၼ်ႉ ပႃးႁႅင်းၵၢၼ်ၵူၼ်းမိူင်းမၢၼ်ႈ ႁႃႈၵေႃႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 3 ၵၢင်ၼႂ်ၸဝ်ႉ မွၵ်ႈ 1 မူင်းပၢႆ ႁႅင်းၵၢၼ်ၵူၼ်းၼုမ်ႇ တိုၵ်ႉႁူမ်ႈတုမ်ၵၼ်ယူႇ တီႈၼိူဝ်ၾၢႆႇၼႃႈ ႁူင်းႁႅမ်း သီႇယၢမ်း ရီႇသွတ်ႉ ဝဵင်းၽတ်ႉထယႃး။ ဝၢႆးပလိၵ်ႈထႆးမႃးထိုင် ၸိူဝ်းၶဝ်လႅၼ်ႈပၢႆႈ ၵူႈယွမ်ႇၵူႈတၢင်း။ ပလိၵ်ႈထႆး လိုပ်ႈလမ်းတီႉၺွပ်းလႆႈ ၵူၼ်းၼုမ်ႇ ၵဝ်ႈၵေႃႉလႄႈ လႅဝ်းသွင်မၢၵ်ႇ၊ ၼႂ်းၼၼ်ႉ ပႃးႁႅင်းၵၢၼ်ၵူၼ်းၼုမ်ႇမိူင်းမၢၼ်ႈ ႁႃႈၵေႃႉ။ ႁႅင်းၵၢၼ်ၵူၼ်းၼုမ်ႇမိူင်းမၢၼ်ႈ ယိုၼ်ယၼ်တွပ်ႇဝႆႉတီႈပလိၵ်ႈထႆးဝႃႈ ဢၼ်တေၵႄႈလိတ်ႈပၼ်ႁႃ ဢၼ်ယၢမ်ႈပဵၼ်မႃး တင်းၸုမ်းၵူၼ်းၼုမ်ႇတၢင်ႇၸုမ်းသေ ၸိူဝ်းၶဝ်ၸင်ႇမႃးႁူမ်ႈတုမ်ၵၼ်ဝႆႉ ဝႃႈၼႆ။ မိူဝ်ႈၼႆႉ ၵၢင်ၼႂ်ၵူၺ်း ပလိၵ်ႈထႆးတီႉၺွပ်းၵူၼ်းၼုမ်ႇ ၸုမ်းၼိုင်ႈ တီႈၽတ်ႉထယႃး ပဵၼ်ၸုမ်းၵူၼ်းၼုမ်ႇတီႈလႂ် ဢၼ်ဝႃႈၼၼ်ႉတႄႉ ဢမ်ႇပိုၼ်ၽၢဝ်ႇဝႆႉတႄႉတေႃး။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ပႆႇတူဝ်ႈတၼ်း တႃႇတေၵိုတ်းတိုၵ်းၵၼ်တင်းဢီႇရၢၼ်ႇ ဝႃႈၼႆ။ ဢမေႇရိၵၢၼ်ႇ ပိုၼ်ၶၢဝ်ႇဝႃႈ လႆႈၶဝ်ႈတိုၵ်းတီႈၵုၼ်ၶၢၵ်ႉ မိူင်းဢီႇရၢၼ်ႇ။ ဢိတ်ႇသရေးၵေႃႈ လၢတ်ႈဝႃႈ ၼႂ်းပၢင်တိုၵ်းၼႆႉ ၽူႈမီးၸၼ်ႉမိူင်းဢီႇရၢၼ်ႇ လူႉတၢႆသွင်ၵေႃႉ ဝႃႈၼႆ။ ဝၢႆးၼၼ်ႉ ၽၢႆႇသိုၵ်းဢီႇရၢၼ်ႇ ၸင်ႇတုမ်ႉတွပ်ႇ ပိုတ်းယိုဝ်းၶိုၼ်းႁၢဝ်ႈႁႅင်း။ ပိူင်လူင်မၼ်း ဢီႇရၢၼ်ႇ တင်ႈပဝ်ႉမၢႆ တႃႇတိုၵ်းတေႃးသႂ်ႇ တပ်ႉပၢင်သဝ်းသိုၵ်းဢမေႇရိၵၢၼ်ႇ ဢၼ်မီးတီႈ UAE၊ ပႃႇရဵၼ်း လႄႈ မိူင်းၵူႇဝဵတ်ႉ ၸိူဝ်းၼႆႉ။ ၽူႈမီးပုၼ်ႈၽွၼ်းမိူင်းသေႃႇတီႇ လၢတ်ႈဝႃႈ လႆႈယိုဝ်းၶိူင်ႈတရူၼ်းဢီႇရၢၼ်ႇ တူၵ်း 26 လမ်း။ တီႈမိူင်းၵူႇဝဵတ်ႉၵေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း လႆႈယိုဝ်းၶိူင်ႈတရူၼ်းဢီႇရၢၼ်ႇ တူၵ်းႁႃႈလမ်းယဝ်ႉ ဝႃႈၼႆ။ ဢိတ်ႇသရေး လၢတ်ႈဝႃႈ မိူဝ်ႈပူၼ်ႉမႃးလၢႆဝၼ်းၼႆႉ လႆႈတိုၵ်းတေႃးသႂ်ႇ ႁူင်းၵေႃႇၵၢႆႇ 200 ပၢႆ ဢၼ်မီးၼႂ်းဢီႇရၢၼ်ႇ ပွတ်းၵၢင် လႄႈ ပွတ်းတူၵ်း ၸိူဝ်းၼႆႉ ဝႃႈၼႆ။ မိူင်းလေႇပႃႇၼွၼ်ႇ ဢၼ်ၶဝ်ႈပႃးၼႂ်းပၢင်တိုၵ်းဢီႇရၢၼ်ႇ ၼႂ်းဝၼ်းထီႉ 2 လိူၼ်မၢတ်ႉၶျ်ၼၼ်ႉၵေႃႈ မီးၵူၼ်းလူႉတၢႆ မွၵ်ႈ 800 ပၢႆ။ တႃႇႁူဝ်ၵူၼ်း 800,000 ပၢႆသမ်ႉ လႆႈဢွၼ်ၵၼ် ၶၢႆႉပၢႆႈယူႇသဝ်းဝႆႉ ဢွင်ႈတီႈလွတ်ႈၽေးဝႆႉ ဝႃႈၼႆ။ ဝၼ်းထီႉ 13 လိူၼ်ထူၼ်ႈ 3 ၼႆႉ ၽွင်းလူင်ၾၢႆႇၼွၵ်ႈမိူင်း လႄႈ ၽွင်းလူင်ၾၢႆႇၵၢၼ်ပၢႆးမၢၵ်ႈမီး ၸုမ်းဢႃႇသီႇယၼ်ႇ ႁူမ်ႈၵၼ်တုၵ်းယွၼ်း ႁႂ်ႈၸဵဝ်းၵိုတ်းပၢင်တိုၵ်း တီႈၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင် ဝႃႈၼႆ။ ယွၼ်ႉပၢင်တိုၵ်း ၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင်သေ ၵႃႈၶၼ်ၼမ်ႉမၼ်းမဵၼ်ႈ ပုင်ႈၶိုၼ်ႈသုင်၊ သဵၼ်ႈတၢင်းၵၢၼ်ၵပ်းသိုပ်ႇ ၵႃႉၶၢႆၶၢတ်ႇ။ လွင်ႈၼႆႉ ႁဵတ်းႁႂ်ႈတုမ်ႉယွၼ်ႈၼိူဝ်ၵၢၼ်ပၢႆးမၢၵ်ႈမီး ၼႂ်းပိုၼ်ႉတီႈဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ၵမ်းသိုဝ်ႈ ဝႃႈၼႆ။ ယၢမ်းလဵဝ် လူင်ပွင်ၸိုင်ႈလၢႆလၢႆမိူင်း ၼႂ်းၸုမ်းဢႃႇသီႇယၼ်ႇ လႆႈလူတ်းယွမ်းၵၢၼ်ၸႂ်ႉတိုဝ်းႁႅင်းထၢတ်ႈ လႆႈႁဵတ်းသၢင်ႈ ၼင်ႇႁိုဝ် လွၵ်းၵၢၼ်ၼႂ်းမိူင်း တေၼိမ်လႄႈ ၼင်ႇႁိုဝ် တေဢမ်ႇတုမ်ႉတိူဝ်ႉ ၵၢၼ်ပၢႆးမၢၵ်ႈမီး ႁၢဝ်ႈႁႅင်း ဝႃႈၼႆ။ ပီၼႆႉ မိူင်းၾိလိပ်ႉပိၼ်း ႁပ်ႉပုၼ်ႈၽွၼ်း ပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇဝႆႉ။ ယွၼ်ႉမႆႈၸႂ်ၸွမ်း ပၼ်ႁႃပတိၶၢတ်ႈ တီႈမိူင်းဢီႇရၢၼ်ႇၼၼ်ႉ ႁၢဝ်ႈႁႅင်းလႄႈ ၸင်ႇလႆႈႁွင်ႉၸတ်းႁဵတ်း ပၢင်ၵုမ် ၽွင်းလူင်ၾၢႆႇၼွၵ်ႈမိူင်းလႄႈ ၽွင်းလူင်ၾၢႆႇၵၢၼ်ပၢႆးမၢၵ်ႈမီး ၸုမ်းဢႃႇသီႇယၼ်ႇ။ တီႈၼႂ်းပၢင်ၵုမ်ၼၼ်ႉ ၽွင်းလူင်ၶဝ် လႆႈတုၵ်းယွၼ်းၵႂႃႇ ႁႂ်ႈၽူႈမီးပုၼ်ႈၽွၼ်း ၸိူဝ်းၵဵဝ်ႇၶွင်ႈၶဝ် ပိုတ်ႇပၼ်သဵၼ်ႈတၢင်း တႃႇတေႃႉသူင်ႇႁႅင်းထၢတ်ႈ လႄႈ ၼမ်ႉမၼ်းမဵၼ် ဢၼ်ၸႂ်ႉတိုဝ်းယူႇတီႈၼႂ်းလုမ်ႈၾႃႉ ၼင်ႇႁိုဝ် တေဢမ်ႇမီးလွင်ႈတုမ်ႉတိူဝ်ႉ ၼိူဝ်ၵၢၼ်ပၢႆးမၢၵ်ႈမီး ႁၢဝ်ႈႁႅင်းၼၼ်ႉ ႁႂ်ႈၽူႈမီးပုၼ်ႈၽွၼ်း ၼႂ်းတူင်ႇတၢင်ႇပိုၼ်ႉတီႈၶဝ် ႁူမ်ႈၵၼ်ႁဵတ်းသၢင်ႈၵႂႃႇ ဝႃႈၼႆ။ ယၢမ်းလဵဝ် ၵႃႈၶၼ်ၼမ်ႉမၼ်းမဵၼ်လုမ်ႈၾႃႉ ၼိုင်ႈပုင်ႇလႂ် မီးယူႇႁိမ်းႁွမ်း 100 ဢမေႇရိၵၢၼ်ႇတေႃႇလႃႇ။ ယွၼ်ႉၽူႈဢွၼ်ႁူဝ်မိူင်းဢီႇရၢၼ်ႇ လၢတ်ႈဝႃႈ တေသိုပ်ႇပိၵ်ႉဢိုတ်းဝႆႉ သၢႆၼမ်ႉႁေႃးမုတ်ႉၼႆလႄႈ လၢႆလၢႆၸိုင်ႈမိူင်း ဢွၼ်ၵၼ်မႆႈၸႂ် ၵူဝ်ၼမ်ႉမၼ်းမဵၼ်ၶၢတ်ႇၵႂႃႇ ဝႃႈၼႆ။ သိုၵ်းမၢၼ်ႈ ပိုၼ်ၶၢဝ်ႇၵႂႃႇ ၼႂ်းဝၼ်းထီႉ 15 လိူၼ်မၢတ်ႉၶျ်ၼႆႉဝႃႈ တီႉၺွပ်းလႆႈ ၵူၼ်းမိူင်းၶႄႇ 65 ၵေႃႉလႄႈ ၵူၼ်းတၢင်ႇမိူင်းထႅင်ႈ သီႇၵေႃႉ ၸိူဝ်းၶဝ်ႈမိူင်း ဢမ်ႇမႅၼ်ႈတၢင်းၵၢၼ် တီႈၼႂ်းထိူၼ်ႇ ၼႂ်းၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ ဝႃႈၼႆ။ ၵူၼ်းမိူင်းၶႄႇ 65 ၵေႃႉၼၼ်ႉ ပဵၼ်ၵူၼ်းၸၢႆး 63 ၵေႃႉ၊ ၼၢင်းယိင်း သွင်ၵေႃႉ၊ လိူဝ်ၼၼ်ႉ ပဵၼ်ၵူၼ်းမိူင်းဝႅတ်ႉၼၢမ်း ၸၢႆးၼိုင်ႈၵေႃႉ၊ ၵူၼ်းမိူင်းမလေးသျႃး ယိင်းၼိုင်ႈၵေႃႉ၊ ၵူၼ်းမိူင်းရတ်ႉသျႃး ယိင်းၼိုင်ႈၵေႃႉလႄႈ ၵူၼ်းမိူင်းလၢဝ်း ယိင်းၼိုင်ႈၵေႃႉ၊ ႁူမ်ႈသဵင်ႈ 69 ၵေႃႉၼႆယဝ်ႉ။ ၵူၼ်းၼွၵ်ႈမိူင်း ၸိူဝ်းတီႉၺွပ်းၵႂႃႇၼၼ်ႉ ယၢမ်းလဵဝ် ၵုမ်းတူဝ်လႆႈ ၼႂ်းဝဵင်းမျႃႉဝတီႇ၊ တေၵူတ်ႇထတ်းၶေႃႈမုၼ်း ဢၼ်လူဝ်ႇသေ သူင်ႇပၼ်ၶိုၼ်း မိူင်းၽႂ်မိူင်းမၼ်း ဝႃႈၼႆ။ ၵူၼ်းၼွၵ်ႈမိူင်း ၸိူဝ်းၺႃးတီႉၺွပ်းၼၼ်ႉ ယွၼ်ႉသင်လႆႈၶဝ်ႈမႃးၼႂ်းမိူင်းမၢၼ်ႈ ဢမ်ႇမႅၼ်ႈတၢင်းၵၢၼ် ဢၼ်ဝႃႈၼႆႉ သိုၵ်းမၢၼ်ႈ ဢမ်ႇပိုၼ်ၶၢဝ်ႇပႃး။ ၵူၺ်းၵႃႈ ၼႂ်းလိၵ်ႈပိုၼ်ၶၢဝ်ႇသိုၵ်းမၢၼ်ႈၼၼ်ႉ ပႃးဝႆႉဝႃႈ တေႁူမ်ႈၵၼ်တင်း မိူင်းႁိမ်းႁွမ်းသေ တိုၵ်းတေႃးၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်း ဢွၼ်ႊလၢႆႊ ၸႃးၽႅၼ်ႉၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ်ၼၼ်ႉၵေႃႈ သိုၵ်းမၢၼ်ႈ ပိုၼ်ၶၢဝ်ႇဝႆႉဝႃႈ တီႉၺွပ်းလႆႈ ၵူၼ်းၼွၵ်ႈမိူင်း ၸိူဝ်းၶဝ်ႈမိူင်း ဢမ်ႇမႅၼ်ႈတၢင်းၵၢၼ် 86 ၵေႃႉ ၼႂ်းၸႄႈဝဵင်းမျႃႉဝတီႇ ဝႃႈၼႆ။ ႁိူဝ်ႉတူဝ်လႄႈ ႁိူဝ်ႉၸႂ် မၢင်လႂ် ဢွၵ်ႇၸႂ်ၶႂ်ႈယွမ်းၵၢၼ်ႉ၊ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း၊ ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ။ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ၊ ထူပ်းပၼ်ႁႃလႄႈ ငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းၼုမ်ႇႁဵၼ်းဢမ်ႇထိုင်တီႈ ၶၢတ်ႇတၢင်းႁူႉၵႅမ်တူဝ် ၸၢင်ႈႁၢမ်းၽူႈဢွၼ်ႁူဝ်မိူဝ်းၼႃႈ ၼႆၼၼ်ႉၶႃႈဢေႃႈ။ ပၢႆးပိင်ႇၺႃႇဢၼ်ဝႃႈၼႆႉ ပေႃးဢဝ်ၾိင်ႈၵူၼ်းပၢၼ်မႂ်ႇဝႃႈ မၼ်းပဵၼ်သုၼ်ႇၶိုၵ်ႉတွၼ်းလူင်ဢၼ်ၼိုင်ႈ ဢၼ်ၵူၼ်းၵူႈၵေႃႉတၵ်းတေလႆႈႁပ်ႉ။ ဝႃႈၼၼ်သေတႃႉ မိူင်းႁူမ်ႈတုမ်မၢၼ်ႈသမ်ႉ ၵၢၼ်မိူင်းၵၢၼ်သိုၵ်းပဵၼ်ယႂ်ႇဝႆႉၵူၺ်းလႄႈ တႃႇပူၵ်းပွင်ၾၢႆႇပၢႆးပိင်ႇၺႃႇသမ်ႉ ယုပ်ႈယွမ်းႁႅင်း။ ၸိူဝ်းပဵၼ်ပေႃႈမႄႈလုၵ်ႈဢွၼ်ႇတႄႉ ၶႂ်ႈႁႂ်ႈလုၵ်ႈလၢင်းၸဝ်ႈၵဝ်ႇ ႁဵၼ်းသွၼ်ၶိုတ်းၸၼ်ႉၶိုတ်းၵၢပ်ႈသေတႃႉ ငဝ်းလၢႆးဢမ်ႇပၼ်။ ၸိူဝ်းတိုၵ်ႉမီးသုၼ်ႇႁဵၼ်းၵေႃႈ ဝၢၼ်ႈမိူင်းယုင်ႈလႄႈ ဢမ်ႇႁူႉယိူင်းမၢႆၸဝ်ႈၵဝ်ႇတႅၵ်ႇလႅင်းသေ ႁဵၼ်းပႆႇတၼ်းထိုင်တီႈ ယွမ်းၵၢၼ်ႉပႅတ်ႈၵေႃႈမီး။ ၸင်ႇၼၼ် ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းႁူမ်ႈတုမ်ပတ်းပိုၼ်ႉ တႃႇမီးမႃးၽူႈဢွၼ်ႁူဝ်လီ ၼႂ်းၵူႈတူင်ႇတၢင်ႇၼၼ်ႉ ႁူဝ်ၼပ်ႉမၼ်းဢေႇမႃး။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တႃႇဝၢၼ်ႈမိူင်းလႄႈၵူၼ်းမိူင်း တေမီးလွင်ႈၶိုၼ်ႈယႂ်ႇၶိုပ်ႈၼႃႈၼၼ်ႉ ပၢႆးပိင်ႇၺႃႇ ပဵၼ်ပိုၼ်ႉထၢၼ်ႁႅင်းယႂ်ႇလူင်ဢၼ်ၼိုင်ႈ ပဵၼ်ၵၢၵ်ႇသေႃးလူင်ဢၼ်ၼိုင်ႈ ဢၼ်တေပိုတ်ႇၽုၺ်ႇပၼ်သုၼ်ႇလီတိုဝ်ႉတၢင်းလီ။ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၵူၺ်းသေ ဢမ်ႇပူၵ်းပွင်ထႅမ်ၼမ်ႉၵတ်ႉပၼ်ၵူၼ်းမိူင်းတႄႉ တႃႇပဵၼ်မႃးၸိုင်ႈမိူင်းဢၼ်ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉ ဢမ်ႇငၢႆႈ။ တႃႇပူၵ်းပွင်ၵူၼ်းမိူင်းသမ်ႉ တၵ်းလူဝ်ႇမီးပၢႆးပိင်ႇၺႃႇ ဢၼ်မီးလၵ်းၸဵင် ၶိုတ်းၸၼ်ႉလုမ်ႈၾႃႉထႅင်ႈ။ ၼႂ်းမိူင်းတႆး ပႃးၸဵမ်မိူင်းႁူမ်ႈတုမ်မၢၼ်ႈပတ်းပိုၼ်ႉသမ်ႉ ဢမ်ႇထိုင်တီႈဝႃႈၶၢတ်ႇၵၢၼ်ပၢႆးပိင်ႇၺႃႇတၢင်းပိုၵ်းသေတႃႉ ပၢႆးပိင်ႇၺႃႇဢၼ်မီးယူႇၼၼ်ႉသမ်ႉ ပႆႇထိုင်တီႈလီတီႈၶိုၵ်ႉလႆႈ ၵွပ်ႈငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း။ တေႃႈတႄႉမီးဝႆႉဝႃႈ ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇၼႆၵူၺ်း ဢမ်ႇမီးလူင်ပွင်ၸိုင်ႈၸႅတ်ႈၸၢင်ႇ ဢမ်ႇမီးပၵ်းပိူင်ဢၼ်လီငၢမ်း ႁူမ်ႇငမ်းပူၵ်းပွင်ပၼ်လႄႈ ႁဵတ်းႁႂ်ႈပၢႆးပိင်ႇၺႃႇမိူင်းႁူမ်ႈတုမ်မၢၼ်ႈ တူၵ်းလုၵ်းတူၵ်းလဝ်ႈၵႂႃႇၵမ်းလွႆးလွႆးၼႆ မေႃသွၼ် CDM ၼႂ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈ ထတ်းသၢင်လၢတ်ႈၼင်ႇၼႆ။ ၽိူဝ်ႇသေပိူင်ပၢႆးပိင်ႇၺႃႇပႆႇတဵမ်ထူၼ်ႈ လုၵ်ႈဢွၼ်ႇၵူႈၵေႃႉၼႂ်းမိူင်းတႆးသမ်ႉ ဢမ်ႇမီးသုၼ်ႇလႆႈၶိုၼ်ႈႁဵၼ်းၵူႈၵေႃႉ။ မိူဝ်ႈပီ 2015 ၼၼ်ႉ ၸွမ်းၼင်ႇ UNOCHA ႁၢႆးငၢၼ်းဝႆႉတႄႉ လုၵ်ႈဢွၼ်ႇတႄႇဢႃႇယု 3 ပီထိုင် 5 ပီၼႆႉ ဢမ်ႇမီးသုၼ်ႇၶိုၼ်ႈႁဵၼ်းပဵၼ်တၢင်းၵၢၼ် တေႃႈတႄႉမီး 20% ၵူၺ်း။ ၽွင်းၼၼ်ႉ ငဝ်းလၢႆးဝၢၼ်ႈမိူင်းယင်းတိုၵ်ႉၼိမ်။ ၽွင်းမီးၽႅၼ်ယၼ်ႇသိုၵ်း 1027 ဢၼ်ၸုမ်းဢူၺ်းလီပွတ်းႁွင်ႇသၢမ်ပီႈၼွင်ႉ သိုၵ်းတဢၢင်း သိုၵ်းၵူဝ်းၵၢင်ႉ သိုၵ်းရၶႅင်ႇၼႆႉ ၶႅၼ်းၼႃႇ လုၵ်ႈဢွၼ်ႇႁၢမ်းၵၢၼ်ႁဵၼ်း ၼပ်ႉႁူဝ်ပၢၵ်ႇႁူဝ်ႁဵင်။ ဢိင်ၼိူဝ်ပၢႆးပိင်ႇၺႃႇ ဢမ်ႇမီးလၵ်းၸဵင် ၶိုတ်းလုမ်ႈၾႃႉၵေႃႈပိူင်ၼိုင်ႈ၊ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းၵပ်ႉၵိၼ်းၵေႃႈပိူင်ၼိုင်ႈလႄႈ ၸိူဝ်းႁဵၼ်းၵေႃႈႁဵၼ်းဢမ်ႇတၼ်းသုတ်း ဢမ်ႇတၼ်းထိုင်တီႈယွတ်ႈႁွတ်ႈတီႈပၢႆ။ ၽွင်းသိုၵ်းမၢၼ်ႈတႄႇယိုတ်းဢႃႇၼႃႇ 2021 ၼၼ်ႉ ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇမိူင်းႁူမ်ႈတုမ်မၢၼ်ႈတႄႉ တင်ႈႁူဝ်ၶေႃႈဝႃႈ ၽႅၼ်ၵၢၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈ ဢၼ်ၾၢႆႇမၢၼ်ႈဝႃႈ အမျိုးသားပညာရေးမဟာဗျူဟာစီမံကိန်း 2021 ထိုင် 2030 ၼႆသေ ဢုပ်ႇၵၼ်တႃႇႁႂ်ႈလုၵ်ႈဢွၼ်ႇၵူႈၵေႃႉ ပႃးၸဵမ်ၵူၼ်းဢမ်ႇၶႅင်ႁႅင်းလႄႈ လုၵ်ႈဢွၼ်ႇၸိူဝ်းၺႃးပွႆႇပိုၼ်ႉပွႆႇပႅတ်ႈၸိူဝ်းၼၼ်ႉ ႁႂ်ႈမီးသုၼ်ႇၶဝ်ႈႁဵၼ်းတဵမ်ထူၼ်ႈၼႆယူႇ။ ၵူၺ်းၵႃႈ ၼႂ်းၶၢဝ်းတၢင်းသိုၵ်းယိုတ်းမိူင်းမႃး 5 ပီၼႆႉ ပၢင်တိုၵ်းၼမ် ၵူၼ်းမိူင်းလႆႈၽူင်ႉပၢႆႈ လုၵ်ႈဢွၼ်ႇႁၢမ်းၵၢၼ်ႁဵၼ်း ၸိူဝ်းဢမ်ႇလႆႈပၢႆႈၽေးသိုၵ်းၵေႃႈ ပေႃႈမႄႈဢမ်ႇပွင်ပဵၼ်လႆႈၵႃႈႁဵၼ်းလႄႈသင် ၵၢၼ်ၸႃႉၽႅၼ်ႉ ယႃႈမဝ်းၵမ်လႄႈ ပၢင်တေႃႇပၢင်လွင်း ၶဝ်ႈမႃးၼႂ်းၵႄႈၵူၼ်းၼုမ်ႇၼမ်လႄႈ ႁဵၼ်းၵေႃႈဢမ်ႇထိုင်တီႈ။ မီးႁူင်းႁဵၼ်းတႃႇသွၼ်လိၵ်ႈယူႇသေတႃႉ ၾၢႆႇၼိုင်ႈၵေႃႈ သိုၵ်းမၢၼ်ႈၸႂ်ႉၶေႃႈဢၢင်ႈဝႃႈ မီးၸုမ်းလုၵ်ႉၽိုၼ်ႉၼႆသေ ၵႆႉဢဝ်မၢၵ်ႇပွႆႇသႂ်ႇ ႁူင်းႁဵၼ်းၵေႃႈ ဢဝ်ပဵၼ်ပဝ်ႉမၢႆၵၢၼ်သိုၵ်းၵႂႃႇလုမ်းလုမ်း။ ၸင်ႇၼၼ် UNOCHA ဢွၵ်ႇလိၵ်ႈတိုၵ်းသူၼ်းဝႆႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၼၼ်ႉဝႃႈ ႁႂ်ႈလူလွမ်ႁႄႉၵင်ႈပၼ်ႁူင်းႁဵၼ်း ယႃႇႁႂ်ႈတုမ်ႉတိူဝ်ႉလုၵ်ႈႁဵၼ်းၼႆၸိူဝ်းၼႆႉ။ ၼႂ်းလိၵ်ႈၼၼ်ႉပႃးဝႆႉဝႃႈ ႁူဝ်ၼပ်ႉၵူၼ်းမွၵ်ႈ 3.6 လၢၼ်ႉၵေႃႉၼႆႉ လႆႈပၢႆႈၽေးဝႆႉ တႃႇၵမ်ႉၸွႆႈၵေႃႈယၢပ်ႇယဵၼ်း ဢၼ်ႁၢင်ႈႁၢႆႉၵေႃႈ လုၵ်ႈဢွၼ်ႇႁၢမ်းၵၢၼ်ႁဵၼ်း။ တႄႇဝၼ်းထီႉ 11 လိူၼ်ထူၼ်ႈ 3 ပီ 2026 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 3 ပီ 2026 ၼႆႉၵေႃႈ ႁွင်ႈၵၢၼ်ပၢႆးပိင်ႇၺႃႇမိူင်းႁူမ်ႈတုမ် ဢၼ်ယူႇတႂ်ႈသိုၵ်းမၢၼ်ႈ ၼမ်းၸတ်းပၢင်တွပ်ႇလိၵ်ႈၸၼ်ႉ 12 ႁိုဝ်ၼၼ် ပၢင်တွပ်ႇလိၵ်ႈၶဝ်ႈၸၼ်ႉၸွမ် ၸွမ်းၼင်ႇၶဝ်ႁၢႆးငၢၼ်းဝႆႉတႄႉ ပၢင်တွပ်ႇလိၵ်ႈၼႆႉ ၸတ်း 105 တွၼ်ႈ မီး 266 ၸႄႈဝဵင်း ဢွင်ႈတီႈထတ်းလိၵ်ႈသမ်ႉ ၸႅၵ်ႇဝႆႉ 887 တီႈ ႁူမ်ႈသဵင်ႈလုၵ်ႈႁဵၼ်းၶဝ်ႈတွပ်ႇလိၵ်ႈ ၵရဵတ်ႉ 12 ၼႆႉ မီး 255,228 ၵေႃႉ။ ပီၵၢႆ 2025 ၽူႈတွပ်ႇလိၵ်ႈမီး 207,898 ၵေႃႉ လႄႈ လႆႈဝႃႈပီၼႆႉၼမ်ၶိုၼ်ႈမႃးၶိုၼ်း။ ပေႃႈမႄႈလုၵ်ႈဢွၼ်ႇမၢင်ၸိူဝ်းၵေႃႈ ၵူဝ်လုၵ်ႈလၢင်းၸဝ်ႈၵဝ်ႇ ဢမ်ႇမီးလွင်ႈႁူမ်ႇလူမ်ႈၵေႃႈပိူင်ၼိုင်ႈ၊ ဢမ်ႇၶႂ်ႈပၼ်ႁႅင်းပၢႆးပိင်ႇၺႃႇတႂ်ႈသိုၵ်းမၢၼ်ႈၵေႃႈပိူင်ၼိုင်ႈလႄႈ ဢဝ်လုၵ်ႈလၢင်းၸဝ်ႈၵဝ်ႇ ၶဝ်ႈႁဵၼ်းႁူင်းႁဵၼ်းသုၼ်ႇလဵဝ်။ ၵူၺ်းၵႃႈ လုၵ်ႈဢွၼ်ႇၸိူဝ်းၶဝ်ႈႁဵၼ်းႁူင်းႁဵၼ်းသုၼ်ႇလဵဝ်သမ်ႉ ပေႃးထိုင်ၶၵ်ႉတွၼ်ႈတႃႇၶဝ်ႈၶႄႉၶႅင်ႇပၢင်ၼႄၼမ်ႉၵတ်ႉသေပိူင်ပိူင်ၸိုင် ဢမ်ႇသူႈလႆႈတီႈယူႇ ဢမ်ႇသူႈလႆႈႁပ်ႉသူးရၢင်းဝၼ်းဢၼ်ၵိုင်ႇလီႁပ်ႉ။ ႁွင်ႈၵၢၼ်ပၢႆးပိင်ႇၺႃႇတႂ်ႈသိုၵ်းမၢၼ်ႈ ဢမ်ႇသူႈမၵ်းမၼ်ႈပၼ်ဝႃႈၼႆ။ ဢိင်ၼိူဝ်လွင်ႈၼႆႉ မႄႈလုၵ်ႈႁဵၼ်းၵူၼ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၵၢၼ်ႁဵၼ်းၶွင်မိူင်းမၢၼ်ႈၼႆႉ ထႃႈၶဝ်ၶဝ်ႈၵျွင်းဢသူဝ်းယႃႉၼေႃႈ ဢွင်ႇၵျွင်းဢသူဝ်းယႃႉ သင်ၵႃႈၸိူင်ႉၼႆ ပေႃးဝႃႈႁဵတ်းဢီႈသင်ဢီႈသင်ၼႆၵေႃႈ ၶဝ်ဢူႉသႃးပၼ်ၼၼ်ႉၼႃႇၼေႃႈ ဢူႉသႃးပေႉဢၼ်တၢင်းၸိူင်ႉၼႆၼႃႇၼေႃႈ။ ပေႃးၵႂႃႇၶႅင်ႇ ပေႃးမီးၵၢၼ်မီးငၢၼ်းဢီႈသင်လႄႈ ပေႃးဝႃႈၶႄႉၶႅင်ႇသင်ၵၼ်ၼႆၵေႃႈ ၵျွင်းဢသူဝ်းယႃႉၼႆႉ ထိုင်လႄႈဝႃႈ ဢမ်ႇပူၵ်းၵျႃႉၼႆၵေႃႈ ၶဝ်ပၼ် ၼိုင်ႈ သွင် သၢမ် ၼႆတႄႉတႄႉၶႃႈၼေႃႈ။ ပေႃးပဵၼ်ၵျွင်းပၢႆးဝဵင်းၼႆႉ ဢမ်ႇတူၵ်းၵႂႃႇသိၼ်ႈၼိုင်ႈၸိူင်ႉၼႆၶႃႈ။ ငဝ်းလၢႆးမိူင်းႁူမ်ႈတုမ်မၢၼ်ႈမိူဝ်ႈလဵဝ် ပၵ်းပိူင်ဢၼ်ပဵၼ်ၵၢင်ၵေႃႈဢမ်ႇမီး၊ ပၵ်းပိူင်ဢမ်ႇၵႅၼ်ႇၶႅင်လႄႈ တေႃႈၼင်ႇပၢႆးပိင်ႇၺႃႇၵေႃႈ ယင်းမီးၵိၼ်သူးၵိၼ်လၢပ်ႈၵၼ်။ ပေႃးဢမ်ႇမီးၸိူဝ်ႉမီးသၢႆသင် ၼႂ်းၵူၼ်းႁၢပ်ႇၵၢၼ်တႂ်ႈသိုၵ်းမၢၼ်ႈၸိုင် ၵႆႉႁၢမ်းသုၼ်ႇလီၼႆ မႄႈလုၵ်ႈႁဵၼ်းၼၼ်ႉ သိုပ်ႇလၢတ်ႈ။ ၼႂ်းၵၢၼ်ႁဵၼ်းၵၢၼ်သွၼ်ၵေႃႈ ဢမ်ႇႁဵတ်းႁႂ်ႈလုၵ်ႈႁဵၼ်းမီးလွင်ႈပွင်ႇၸႂ်ၵၼ်လႄႈ ဢမ်ႇႁဵတ်းႁႂ်ႈလုၵ်ႈႁဵၼ်းသိူဝ်းသႃႇၸႂ်ၸိူဝ်းၼႆႉလႄႈ လုၵ်ႈႁဵၼ်းၵႆႉဢွၼ်ၵၼ်ၵိုတ်းလိုဝ်ႈပႅတ်ႈၵၢၼ်ႁဵၼ်းၸိူဝ်းၼႆႉ။ မၢင်ၸိူဝ်းထိုင်ၸၼ်ႉ 8 ၸၼ်ႉ 9 ၸိူဝ်းၼႆႉၵူၺ်းၵေႃႈ ယွမ်းၵၢၼ်ႉသေ ဢွၵ်ႇႁူင်းႁဵၼ်းပႅတ်ႈ။ ထႅင်ႈၾၢႆႇၼိုင်ႈၵေႃႈ ဢဝ်ၶေႃႈဢၢင်ႈၵၢၼ်ဝၢၼ်ႈၵၢၼ်မိူင်းယုင်ႈသေ ပေႃႈမႄႈလႄႈၵူၼ်းႁိမ်းႁွမ်း ဢမ်ႇပၼ်ႁႅင်းလုၵ်ႈဢွၼ်ႇႁဵၼ်းလိၵ်ႈၵေႃႈမီး။ လုၵ်ႈဢွၼ်ႇမၢင်ၸိူဝ်းတိုၵ်ႉႁဵၼ်းယူႇ ပႆႇထိုင်တီႈထိုင်လႅၼ် သမ်ႉၺႃးပေႃႈမႄႈလႄႈၵူၼ်းႁိမ်းႁွမ်းတၵ်ႉဝႃႈ ႁဵၼ်းယဝ်ႉဢမ်ႇမီးလွင်ႈၶိုပ်ႈၼႃႈသင်ၼႆၸိူဝ်းၼႆႉသေ ႁဵတ်းႁႂ်ႈသဵင်ႈၸႂ်ၼိူဝ်ၵၢၼ်ႁဵၼ်း ဢွၵ်ႇၵၢၼ်ႁဵၼ်းၵႂႃႇၵေႃႈမီးၼႆ ၼုမ်ႇၸၢႆးႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ မၼ်းမိူၼ်ၸိူင်ႉဝႃႈ ၶဝ်ၶုတ်းၼမ်ႉမေႃႇတႄႉလႄႈ ဝႃႈၶဝ်ၶႂ်ႈလႆႈၵိၼ်ၼမ်ႉမေႃႇၼၼ်ႉၼႆႉ ၶဝ်ၶႂ်ႈပႂ်ႉမၼ်းသႂ်ႇၸိူင်ႉၼၼ်ၼႃႇ။ မိူၼ်ၸိူင်ႉၶဝ်ၽုၵ်ႇမွၵ်ႇ ၽုၵ်ႇယၢင်ႇ ၽုၵ်ႇတူၼ်ႈ ၽုၵ်ႇဢၼ်ၵေႃႈ ၶဝ်ၶႂ်ႈပႂ်ႉၵိၼ်မွၵ်ႇၵိၼ်မၢၵ်ႇမၼ်းတႄႉလႄႈ ၼၼ်ႉၵမ်းလဵဝ်ၼၼ်ႉ ၶဝ်ဢမ်ႇၸႂ်ယဵၼ်။ ပေႃးၸိူင်ႉၼၼ် ပေႃးဝႃႈလုၵ်ႈဢွၼ်ႇၵႂႃႇၶိုၼ်ႈႁူင်းႁဵၼ်းၵေႃႈ လုၵ်ႈဢွၼ်ႇၼႆႉ တေၵႂႃႇၶိုၼ်ႈတႃႇပီၼႆႉ ၶဝ်ၼႆႉ ပေႃးၶႂ်ႈႁႂ်ႈလုၵ်ႈဢွၼ်ႇၼႆႉ ပေႃးမေႃၼမ်ၼႃႇၸိူင်ႉၼၼ် ပေႃးၶိုၼ်ႈမႃးၶိုၼ်းၼႃႇ ပိၵ်ႉႁူင်းႁဵၼ်းမႃးၶိုၼ်းၼႆ ဢၼ်ၼၼ်ႉၵေႃႈ မႄႈလႆႈ မႄႈၵႂႃႇၶိုၼ်ႈႁူင်းႁဵၼ်းမႃး မႄႈလႆႈယၢင်ႇမႃးလႃႇၼႆ ၶဝ်ထၢမ်ၸိူင်ႉၼႆဢႃႈ။ ဢိင်ၼိူဝ်ႁႅင်းႁဵပ်ႇလၢႆလွင်ႈသေ ၸဵမ်သႅၼ်းလုၵ်ႈဢွၼ်ႇ ၵူၼ်းၼုမ်ႇ ၽၢတ်ႇယၢၼ်ၵႆၵၢၼ်ႁဵၼ်းၵႂႃႇလွႆးလွႆး ၶၢဝ်းတၢင်း 70-80 ပီၸမ်မႃးၼႆႉ ၵူၼ်းမိူင်းတႆးဢမ်ႇၵတ်းယဵၼ်ႁိၼ်ႉၼွၼ်းမႃး ၵုမ်ႇလႆႈယူႇၸွမ်းလွင်ႈၵူဝ်လွင်ႈႁႄ သမ်ႉပေႃးဢမ်ႇတၼ်းပူၵ်းပွင်ပၢႆးတူဝ်ပၢႆးၸႂ်ၵၼ်လႆႈ။ ဢၼ်လမ်ႇလွင်ႈသုတ်းပဵၼ်သႅၼ်းၵူၼ်းၼုမ်ႇ ၵၢၼ်ပူၵ်းပွင်ဢမ်ႇၶဝ်ႈထိုင်ၵူၼ်းၼုမ်ႇလႆႈငၢႆႈငၢႆႈ သင်ဝၢၼ်ႈမိူင်းတိုၵ်ႉတေသုၵ်ႉၵႂႃႇယူႇၶိူဝ်းယႂ်း လၢႆၸူဝ်ႈလၢႆပၢၼ်ၵူၼ်းတႄႉ ၵူၼ်းၼုမ်ႇဢၼ်တေၸၢင်ႈပဵၼ်မႃးၽူႈဢွၼ်ႁူဝ်လီ ၽူႈၼမ်းလီၼႂ်းတူင်ႇၵူၼ်းၼၼ်ႉ တေဢေႇၵႂႃႇတိၵ်းတိၵ်းယဝ်ႉ။ တေဝႃႈၸႂ်ယႂ်ႇၸုမ်းတူင်ႇၵူၼ်းလၢႆၸုမ်းပူၵ်းပွင်ပၼ်ၼႆၵေႃႈ ၸုမ်းယိပ်းၵွင်ႈၵၢင်ႇၵေႃႈၼမ်လႄႈ ဢမ်ႇၶဝ်ႈထိုင်လႆႈငၢႆႈငၢႆႈၼႆ မေႃသွၼ် CDM ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းသိုၵ်းသွင်ၸုမ်းယိုဝ်းၵၼ်တႄႉ ဢမ်ႇယၢပ်ႇဢမ်ႇငၢႆႈ။ ၵူၺ်းၵႃႈ မၢၵ်ႇဢၼ်ဢမ်ႇတႅၵ်ႇသေၵိုတ်းဝႆႉၼၼ်ႉ သင်ၸိူဝ်ႉၵူၼ်းမိူင်းမႃးတိူဝ်ႉၺႃးမႅၼ်ႈၼႆၸိုင် ႁႅင်းတႅၵ်ႇမၼ်းၼႆႉ ႁႅင်းလိူဝ်မၢၵ်ႇမႅင်းၾင်လိၼ်လူးၵွၼ်ႇၶႃႈဢေႃႈ။ မၢၵ်ႇၵိုတ်းၶၢင်ႉဝႆႉၽွင်းပၢင်တိုၵ်းဢၼ်ဝႃႈၼႆႉ ၵႆႉလႄႇႁႃမီးၸွမ်းပိုၼ်ႉတီႈပၢင်တိုၵ်းၵဝ်ႇ တီႈဢၼ်ၺႃးၶိူင်ႈမိၼ်သိုၵ်းမႃးယိုဝ်းမႃးပွႆႇတူၵ်းဝႆႉၼၼ်ႉၶႃႈဢေႃႈ။ မိူၼ်ၼင်ႇဝၢၼ်ႈႁၢမ်း ဢွင်ႈတီႈၵဵပ်းမၢၵ်ႇမိုဝ်ႉၸိုၼ်းယၢမ်း တီႈဢၼ်ၽိုၵ်းၸၢမ်းပိုတ်းယိုဝ်းမၢၵ်ႇၶိူင်ႈၵွင်ႈၵၢင်ႇ တီႈဢၼ်ၸုမ်းယိပ်းၵွင်ႈၵၢင်ႇၶဝ်တူင်ႉၼိုင်ၵႂႃႇမႃး တီႈတပ်ႉပၢင်သဝ်းၵဝ်ႇၸိူဝ်းၼႆႉၵေႃႈၸၢင်ႈမီး။ မၢၵ်ႇပွမ်း မၢၵ်ႇမေႃႇထႃႇ မၢၵ်ႇၵွင်ႈလူင် ဢၼ်ၸႂ်ႉယဝ်ႉဢမ်ႇတႅၵ်ႇသေၵိုတ်းဝႆႉၼၼ်ႉ ၵႂႃႇတိူဝ်ႉၺႃးဢိတ်းၼိုင်ႈၵူၺ်းၵေႃႈ ၸၢင်ႈတႅၵ်ႇငၢႆႈ။ မၢၵ်ႇမိုဝ်ႉၸိုၼ်းယၢမ်း ဢၼ်မီးၽေးၸိူဝ်းလၢတ်ႈမႃးၸိူဝ်းၼၼ်ႉၼႆႉ တေမီးသီၶွၼ်ႇ သီမူၼ်ႇ သီၶဵဝ် သီလႅင်ၶွၼ်ႇ ၸိူဝ်းၼႆႉၵူၺ်းဢမ်ႇၵႃး မၢင်လုၵ်ႈၼႆႉ သီမၼ်းပေႃးလူၼ်ႇယဝ်ႉသေ သမ်ႉပေႃးႁေႃယဝ်ႉၶႃႈဢေႃႈ။ မၢၵ်ႇမိုဝ်ႉၸိုၼ်းယၢမ်းၼႆႉ ၶမ်ဝႆႉတႂ်ႈလိၼ် ၼိူဝ်လိၼ်ဝႆႉ ပီဢဝ်ၶၢဝ်းႁိုင်သေတႃႉၵေႃႈ ၸၢင်ႈတႅၵ်ႇလႆႈယူႇလႄႈ ပေႃးႁူႉမၼ်းပဵၼ်မၢၵ်ႇမိုဝ်ႉၸိုၼ်းယၢမ်းယူႇတႄႉၼႆၸိုင် ယႃႇပေၵႂႃႇၸမ် ယႃႇပေၵႂႃႇတိူဝ်ႉၵႂႃႇတွႆႇ ယႃႇၶၢႆႉတီႈ ယႃႇဢဝ်သင်သင်ထိုမ်ႈသႂ်ႇ ယႃႇဢဝ်ၵိူဝ်ၵႂႃႇဢွႆၵႂႃႇမူၵ်းဝႆႉ ယႃႇဢဝ်ၼမ်ႉၵႂႃႇႁၢတ်ႇသႂ်ႇလႃးလႃး။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ ဢမ်ႇမီးႁိူၼ်းယေး တႃႇတေပွၵ်ႈၶိုၼ်းယူႇသဝ်းယဝ်ႉ။ တီႉၺွပ်းလႆႈၵူၼ်းမိူင်းၶႄႇ 60 ပၢႆ တီႈမျႃႉဝတီႇ လႅၼ်လိၼ်ထႆးမၢၼ်ႈ။ ဢႃႇသီႇယၢၼ်ႇ တိုၵ်းသူၼ်းႁႂ်ႈၵိုတ်းပၢင်တိုၵ်းၵၼ် တီႈတႃဝၼ်းဢွၵ်ႇၵၢင်။ ႁႅင်းၵၢၼ်ၵူၼ်းၼုမ်ႇ ယိပ်းမိတ်ႈယိပ်းလႅဝ်း တုမ်ႁူဝ်ၵၼ်တီႈၽတ်ႉထယႃး။ ၸဝ်ႈၼႃႈတီႈထႆး တီႉၺွပ်းလႆႈၵဝ်ႈၵေႃႉ ပႃးႁႅင်းၵၢၼ်ၵူၼ်းမိူင်းမၢၼ်ႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။